ဢေႃႈ ပီႈၼွင်ႉၶဝ် ယၢမ်းလဵဝ် တေၵႂႃႇၶိုၼ်ႈတီႈလွႆၸၢင်ႉလူင် ၵႃႈပုၼ်ႉဢဝ်ၶႃႈ။ မိူဝ်ႈၼႆႉ ၵူၼ်းၵေႃႈ ၼမ်ဝႆႉဢေႃႈ။ ပၼ်ၵၼ်ၶဝ်ႈထႅဝ် ၶပ်ႉၵၼ်ဝႆႉၶႃႈ။ ဢၼ်ၼႆႉၼႆႉ ၶပ်ႉတေႃႇၶပ်ႉတႅၼ် ပႂ်ႉဝႆႉဢဝ်ၶႃႈ။ လွႆလူင်ၼႆႉတႄႉ လႆႈတူၺ်းၼႂ်းၾဵတ်ႉပုၵ်ႉ ဢၼ်ၸဝ်ႈၶူးႁဝ်းၶႃႈ ပၼ်တၢင်းဝႃႉၶႃႈ တႅမ်ႈတၢင်ႇမႃးၼႆၵေႃႈ မၼ်းၵေႃႈသုင်ဝႃႈ 666 ထတ်းၼႆၶႃႈဢေႃႈ။ ဢၼ်ပၼ်ႇငုၼ်းမၼ်းၼႆႉတႄႉ မီးယူႇ 444 ထတ်းၼႆၶႃႈ။ သုင်သေပၢင်ႇလၢႆႇ 3090 ပေႇၼႆၶႃႈဢေႃႈ။ ဢေႃႈၶႃႈ လွႆၸၢင်ႉလူင်ၼႆၶႃႈ။ ၸိူဝ်းပီႈၼွင်ႉၶဝ် ဢၼ်ယူႇတီႈမိူင်းတႆး ပွတ်းဢွၵ်ႇ ပွတ်းတူၵ်း ပွတ်းႁွင်ႇ ပွတ်းၸၢၼ်း ဢမ်ႇပႆႇလႆႈမႃးလႄႇၼၼ်ႉၼႆ ၶႅၼ်းတေႃႈ ႁႂ်ႈလႆႈမႃးလႄႇၼႆၶႃႈၼႃႇ။ တႃႇတေၶိုၼ်ႈၼိူဝ်ၼၼ်ႉၼႆ ႁဝ်းၶႃႈလႆႈၶဝ်ႈထႅဝ်ဝႆႉၶႃႈဢေႃႈ။ တူၺ်းၶႃႈလူး ၵူၼ်းၼႆႉတႄႉ ပဵၼ်ၸိုၵ်းၸိုၵ်းသႂ်သႂ်လႆႁေဝႆႉၶႃႈ။ တီႈလွႆၸၢင်ႉလူင် လွႆၸၢင်ႉလူင်ၼႆၶႃႈ။ မႃးၸွမ်းၵၼ်ၶႃႈ မႃးၸွမ်းၼႂ်းၾဵတ်ႉပုၵ်ႉၶႃႈ။ ဢၼ်ပဵၼ်မၢၵ်ႇႁိၼ်သွင်လုၵ်ႈ ၸပ်းၵၼ်ၼႆႉ မိူၼ်ႁၢင်ႈၸၢင်ႉၼၼ်ႉ တၢင်းၵႂႃႇမၼ်းၵႅပ်ႈၶႃႈဢေႃႈ။ ၵူၺ်းၵႃႈ ပေႃးဝႃႈမီးၵုသူဝ်ႇၼႆ ၵူၼ်းပီးတၢင်ႇႁိုဝ်ၵေႃႈ ၶဝ်ႈလႆႈၼႆၶႃႈဢေႃႈ။ ပေႃးဝႃႈၵုသူဝ်ႇဢမ်ႇႁႅင်းယႂ်ႇ ၵူၼ်းယွမ်ၵေႃႈ ႁၢမ်ႈၶဝ်ႈ ႁၢမ်ႈၵႅပ်ႈ ဝႃႈၼႆၶႃႈဢေႃႈ။ ႁဝ်းတေလႆႈၶိုၼ်ႈၵႂႃႇၼႂ်းၵႄႈၵၢင်ၼႆႉႁေလႄႈ တေလႆႈၵႂႃႇဝႆႈၽြႃးၼိူဝ်ၼၼ်ႉၶႃႈ။ ဢိၵ်ႇဢၢမ်းၼၼ်ႉၶႃႈၼေႃႈ မၢၵ်ႇႁိၼ်လူင် လုၵ်ႈယႂ်ႇလုၵ်ႈလူင်။ မိူၼ်ၶႃႈ။ လွႆၸၢင်ႉလူင်ၶႃႈ ႁွတ်ႈယဝ်ႉၶႃႈ လွႆၸၢင်ႉလူင်။ ၵုသူဝ်ႇပဵင်းပဵင်းၵၼ်ၶႃႈ။ ထၢႆႇပၼ်ၸိူဝ်းဢမ်ႇလႆႈႁွတ်ႈလႆႈမႃးၼၼ်ႉၼႆၶႃႈ ႁႂ်ႈလႆႈႁၼ်ၼႆၶႃႈ။ လွႆၸၢင်ႉလူင်ၶႃႈ။ ဢေႃႈ ပီႈၼွင်ႉၶဝ်ၶႃႈ ၼႆႉပဵၼ်လွႆၸၢင်ႉလူင်ၼႆၶႃႈၼေႃႈ။ ယၢမ်းလဵဝ်ႁဝ်းၶႃႈ ႁွတ်ႈမႃးထိုင်ယဝ်ႉၶႃႈ။ ၵႂၢမ်းတႆးႁဝ်းႁွင်ႉဝႃႈ လွႆၸၢင်ႉလူင်ၼႆၶႃႈ။ တေႃႈလဵဝ်ၼႆႉ သႂ်ႇၵႂႃႇသႂ်ႇမႃး ပိူၼ်ႈႁွင်ႉဢမ်ႇၽႅၼ်လႄႈ ပဵၼ်သလူင်ႇတွင်ႇၼႆၶႃႈ။ ဢေႃႈ ဢၶႃႈ ၶဝ်လႆႈမႃးၽႅဝ်ၼႆႉ လႆႈပႆၶႃႈတႄႉ ၵွပ်ႈပိူဝ်ႈဝႃႈ ပဵၼ်ၸဝ်ႈၶိူဝ်း ၸိူဝ်ႉၶိူဝ်းတႆးၼႆႉ လိူတ်ႈလၢတ်ႈၵႂၢမ်းတႄႉ ၵွပ်ႈပိူဝ်ႈဝႃႈ တီႈဝဵင်းၸႄႈၵႅင်း ဢၼ်ဝႃႈၼႆႉၼႆႉ မၼ်းပဵၼ်ၶုၼ်ႁေႃၶမ်းတႆးႁဝ်း ၵေႃႇတေႃႇၵေႃႇသၢင်ႈမႃးၼႆၶႃႈၼေႃႈ။ ပီႈၼွင်ႉၶဝ်တႄႉ တၢင်ႇၸိုဝ်ႈဝႃႈ ဢသင်ႇၶရႃႇၸဝ်ႈယူၼ်းၼႆၶႃႈ။ ၸႄႈၵႅင်းၼႆႉၼႆႉ မၼ်းသမ်ႉပဵၼ်ၸဝ်ႈၶုၼ်ႁေႃၶမ်းတႆးႁဝ်း တႄႇမႃးၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ် မၼ်းပဵၼ်ၼမ်ႉလိၼ်ႁိၼ်ပႃ ၽႃပီႈၼွင်ႉတႆးႁဝ်းယူႇၼႆ ၶႃႈတႄႉ ၶႂ်ႈယွၼ်းၽိတ်ႈမွၵ်ႇ ႁႂ်ႈပီႈၼွင်ႉတႆးႁဝ်း ၶိုၼ်းမႃးယဵပ်ႇတူၺ်းလိၼ် ဢၼ်ပဵၼ်ၶုၼ်ႁေႃၶမ်းတႆး ပီႈၼွင်ႉတႆးႁဝ်းႁွင်ႉဝႃႈ ဢၢႆႈသႅင်ၶႆႇၸဝ်ႈယူၼ်း ၶုၼ်ႁေႃၶမ်း ဢၼ်ၵေႃႇတင်ႈဝဵင်းၸႄႈၵႅင်းၼႆၶႃႈၼေႃႈ။ ၶႂ်ႈၽိတ်ႈမွၵ်ႇပီႈၼွင်ႉတႆးႁဝ်းမႃးယူႇၶႃႈဢေႃႈ။